မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉ ႁူပ်ႉထူပ်းၸွမ်းၶၢဝ်ႇ သြႃႇၶူးမိူင်းလီ လႄႈ ၸိၼ်းသႄႇ ႁဝ်းၶႃႈ တေမႃးႁူပ်ႉဢုပ်ႇၸွမ်း ပေႃႈမႄႈပီႈၼွင်ႉၶဝ်။ ပေႃးဝႃႈၶႂ်ႈထၢမ်လွင်ႈၸိူင်ႉႁိုဝ်ၼႆၵေႃႈ ထၢမ်မႃးလႆႈၶႃႈ။ လွင်ႈၸိၼ်းသႄႇ တေတူၺ်းပၼ်ႁူင်ၸုၺ်ႉ ႁူင်ၸုၺ်ႉလွင်ႈႁိူၼ်း လွင်ႈယူႇလွင်ႈသဝ်း လွင်ႈၽၢႆႇႁႃငိုၼ်း ၽၢႆႇပၢႆးမၢၵ်ႈမီး လွင်ႈႁဵတ်းလွင်ႈသၢင်ႈ ၼႂ်းလိူၼ်ၼႆႉ တေပဵၼ်ၸိူင်ႉႁိုဝ် ဝၼ်းႁင်တေလီ ဢမ်ႇၼၼ်ၵေႃႈ ၼႂ်းပီၼႆႉ တၢင်းလႂ်တေမီးလၢပ်ႈ တၢင်းလႂ်တေႁႃၵိၼ်ငၢႆႈ ႁႃၵၢၼ်ႁႃငၢၼ်း ၽၢႆႇႁႃငိုၼ်းၸိူဝ်းၼႆႉ ပေႃးဝႃႈ ပေႃႈမႄႈပီႈၼွင်ႉၶဝ် ၶႂ်ႈႁူႉၼႆၵေႃႈ ထၢမ်မႃးလႆႈၶႃႈၼေႃႈ။ ႁဝ်းၶႃႈ တင်ႈတႄႇမိူဝ်ႈၼႆႉၵႂႃႇတႄႉ ႁဝ်းၶႃႈတေၶတ်းၸႂ်ဢွၵ်ႇ မႃးႁူပ်ႉပေႃႈမႄႈပီႈၼွင်ႉၶဝ် ၶၢဝ်းယၢမ်းၼႆႉၶႃႈ။ ပေႃးဝႃႈ တူဝ်တၼ်းၼူၼ်းတႄႉ 8 မူင်း 9 မူင်း ထိုင် 10 မူင်းၼႆႉၶႃႈၼေႃႈ။ ၼႂ်းၶၢဝ်းယၢမ်းၸူဝ်ႈၸူဝ်ႈၼႆႉ တေမႃးႁူပ်ႉထူပ်းၵၼ် မႃးဢုပ်ႇၵၼ်ၶႃႈၼေႃႈ ဢုပ်ႇၵၼ်။ ပေႃးဝႃႈ ၶႂ်ႈထၢမ်လွင်ႈမၢႆၽူင်းၼႃႇ လွင်ႈတူဝ်ၼပ်ႉ ပုၼ်ႈတႃႇၸႂ်ႉၼႂ်းထူဝ်းရသပ်း ဢမ်ႇၼၼ်ၵေႃႈ ၼႂ်းၽူင်းၼေႃႈ ၼမ်ႇပၢတ်ႈၽူင်းႁဝ်း ၸိူဝ်းၼၼ်ႉၵေႃႈ ထၢမ်မႃးလႆႈၶႃႈ ဝႃႈဢၼ်ၸိူဝ်းလႂ်တေလီ ၸႂ်ႉၸိူင်ႉႁိုဝ်တေလွတ်ႈၽေး ၸႂ်ႉၸိူင်ႉႁိုဝ်လႄႈ မီးငိုၼ်းမီးၶမ်း ၸိူဝ်းၼႆႉၵေႃႈ ထၢမ်မႃးလႆႈၶႃႈ။ မိူဝ်ႈလဵဝ်ၵေႃႈ ႁဝ်းၶႃႈၸၢမ်းတူၺ်းၵူၺ်း မိူဝ်ႈလဵဝ်ၼႆႉ ၸၢမ်းတူၺ်း သင်ဝႃႈလႆႈယိၼ်းလီယူႇၼႆၵေႃႈ တႅမ်ႈမႃးၶႃႈၼေႃႈ တွင်းလႆႈယိၼ်းလီၶႃႈ။ ပေႃးဝႃႈလႆႈယိၼ်းလီယူႇၼႆၵေႃႈ ႁဝ်းၶႃႈယိၼ်းၸူမ်းၶႃႈ။ ၵမ်းႁဝ်းၶႃႈတေႁူပ်ႉဢုပ်ႇၸွမ်း ၸိၼ်းသႄႇမႂ်ႇၶႃႈ။ တူဝ်ၼိုင်ႈၶဝ်ႈမႃးၶႃႈၼေႃႈ။ ပေႃးဝႃႈယိၼ်းလီၼႆၵေႃႈ ႁဝ်းၶႃႈတေဢဝ်ၸိၼ်းသႄႇႁဝ်းၶႃႈ ၶဝ်ႈမႃးဢုပ်ႇၸွမ်းၶႃႈၼေႃႈ။ ပေႃႈမႄႈပီႈၼွင်ႉႁဝ်းၶႃႈ ၸွင်ႇယိၼ်းသဵင်လီႁႃႉ ၸွင်ႇၸႅင်ႈလီၶႃႈၼႆ။ ဢေႃႈ ၸႅင်ႈလီၶႃႈ။ ပေႃးၸႅင်ႈလီ ၸွႆႈၵူတ်း 1 မႃးပၼ်ဢိတ်းၶႃႈ။ တေလႆႈႁူႉဝႃႈ ဢေႃႈ သဵင်မၼ်းၸႅင်ႈၸႅင်ႈလႅင်းလႅင်းလီ ၸိူင်ႉၼႆၶႃႈ။ မီးပေႃႈမႄႈပီႈၼွင်ႉၶဝ် ၶဝ်ႈမႃးတင်းၼမ်ၶႃႈ။ လုင်းမေႃမီးဢၼ်တေဢုပ်ႇတေလၢတ်ႈ တေဢဝ်ၼမ်ႉႁူႉပိၺ်ႇၺႃႇၼႆႉ မႃးၽၢၵ်ႇမႃးတွၼ်ႈ ပေႃႈမႄႈပီႈၼွင်ႉၶဝ်ၵေႃႈ ၸိူၼ်းဢုပ်ႇၸိူၼ်းလၢတ်ႈၵႂႃႇလႆႈ သတူၵ်းသပၢႆးၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ ၸူဝ်ႈၵႃႈၸိၼ်းသႄႇပႆႇမႃး ႁဝ်းၶႃႈၵေႃႈ ဢုပ်ႇၵၼ်လွင်ႈ မိူဝ်ႈၼႆႉၵေႃႈ ပဵၼ်လိူၼ်လပ်းၼေႃႈ ဝၼ်း လိူၼ် 9 လပ်း။ ပေႃးမိူဝ်ႈၽုၵ်ႈၵႂႃႇၼႆႉၵေႃႈ တေပဵၼ်လိူၼ်မႂ်ႇ 1 ၶမ်ႈၵႂႃႇ။ ၼႂ်းလိူၼ်မႂ်ႇၼႆႉ ၼႂ်းလိူၼ် 10 ၼႆႉၶႃႈၼေႃႈ ႁဝ်းၶႃႈဝႃႈ လိူၼ် 10 ၼႆႉ ဝၼ်းႁၢင်ႈထုၼ်းၼႆႉၼေႃႈ။ ၸဵင်ႁူင်းၵွၼ်ႈ ၵမ်တွၼ်ႈပၢႆ သၢမ်မၢႆၸွင်ႈ သီႇတွင်းဝႆႉ ႁႃႈသူၼ်ၵူၺ်ႈ ႁူၵ်းမူၺ်ႈတၼ် ၸဵတ်းၸၼ်ၸွင်ႇ ပႅတ်ႇဢွင်ႇလူး ၵဝ်ႈႁူးလွင်ႈ 10 မွင်ႈထႆ။ ၼႂ်းလိူၼ် 10 ၼႆႉ ႁဝ်းၶႃႈဝႃႈ ဝၼ်းထုၼ်းတေပဵၼ်ဝၼ်းၽတ်း ဝၼ်းသဝ်ၶႃႈၼေႃႈ။ ဝၼ်းထုၼ်းၼႆႉ တေပဵၼ်ဝၼ်းၽတ်းၵပ်းဝၼ်းသဝ် ဝၼ်းၽတ်းလႄႈဝၼ်းသဝ်ၶႃႈၼေႃႈ။ ပေႃးဝႃႈၼႂ်းလိူၼ် 10 သမ်ႉ လိူၼ်လတၢမ်ႇ လႄႈဝၼ်းပျၢတ်ႈသမ်ႉ တေၺႃး ၵူၼ်းၵိူတ်ႇဝၼ်းလႂ်ၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ သမ်ႉၼပ်ႉမိူၼ်ၼင်ႇ ၸဝ်ႈၵၢင်ႉသိူဝ်ၶဝ်ၸဝ်ႈ တႅမ်ႈဝႆႉၼႂ်းပပ်ႉ ၸဵင် 59 မႃးၼမ်း 60 ၵမ်လီသႃႇ 37 11 ဢွၵ်ႇၵိင်ႇ ၼႃႇ 48 ထိင်ႇၸဵဝ်းယၢဝ်း ၼပ်ႉၸိူင်ႉၼႆၶႃႈ။ ႁဝ်းၶႃႈဝႃႈ ၼပ်ႉ ၵႂၢမ်းၼပ်ႉမၼ်းၶႃႈၼေႃႈ။ ၸဵင် 59 မႃးၼမ်းၼႆၵေႃႈဝႃႈ 60 ၵမ်လီသႃႇၼႆၵေႃႈဝႃႈၼေႃႈ။ 60 ၵမ်လီသႃႇၼႆၵေႃႈ လိူၼ် 6 လိူၼ် 10 လိူၼ်ၵမ် ၼႂ်း 3 လိူၼ်ၼႆႉ ပဵၼ်လိူၼ်လတၢမ်ႇ လိူၼ်လတၢမ်ႇ ၵူၼ်းဝၼ်းပုတ်ႉ ၵူၼ်းဝၼ်းသုၵ်းၶႃႈ။ 60 ၵမ်လီသႃႇၼႆႉၼေႃႈ။ လီၼႆႉၵေႃႈ ပဵၼ်ဝၼ်းပုတ်ႉ၊ သုၵ်းၼႆႉၵေႃႈ ပဵၼ်သႃႇၶႃႈၼေႃႈ။ ဝၼ်းပုတ်ႉႁေ ဝၼ်းသုၵ်းႁေ ပဵၼ်ဝၼ်းပျၢတ်ႈၶႃႈ။ ပီႈၼွင်ႉၸိူဝ်းဢၼ်ၵိူတ်ႇၺႃးဝၼ်းပုတ်ႉ ဝၼ်းသုၵ်းၼႆႉၵေႃႈ ၼႂ်းလိူၼ် 10 ၼႆႉၵေႃႈ လႆႈသတိ ၶူဝ်းလဵင်းႁၢႆ လႆႈသတိ လွင်ႈလၢတ်ႈလွင်ႈဢုပ်ႇ လႆႈသတိ လွင်ႈၵပ်းသိုပ်ႇၵၼ် တေမီးလွင်ႈ ပေႃးႁဝ်းသတိၼႆၵေႃႈ ဢမ်ႇပဵၼ်သင်ၶႃႈ။ ပေႃးႁဝ်းဢမ်ႇသတိၼႆၵေႃႈ ၸၢင်ႈမီးလွင်ႈၵိတ်ႇၶႂၢင်ၼႃႇ၊ ၸၢင်ႈမီးလွင်ႈၵိတ်ႇၶႂၢင်ၶိုၼ်ႈမႃး ၼႂ်းၶၢဝ်းလိူၼ်ၼိုင်ႈၼႃႇ၊ ၼႂ်းလိူၼ် 10 ၼႆႉ ပီႈၼွင်ႉဢၼ်ၸိူဝ်းဢၼ်ၵိူတ်ႇ ၺႃးဝၼ်းပုတ်ႉ ဝၼ်းသုၵ်းၶႃႈၼေႃႈ။ ႁႂ်ႈလႆႈဝႆႉသတိလီလီ ႁေႃႈလူတ်ႉႁေႃႈၵႃး ၸိူဝ်းၼႆႉၵေႃႈ ယႃႇပေႁေႃႈဝႆးၼႃႇ ယႃႇပေႁေႃႈဝႆး။ ၵွပ်ႈပိူဝ်ႈဝႃႈ ပဵၼ်လိူၼ်လၢတ်ႈတၢမ်ႇလႄႈ ၵူၼ်းဢၼ်ၵိူတ်ႇဝၼ်းပုတ်ႉ ၵူၼ်းဢၼ်ၵိူတ်ႇဝၼ်းသုၵ်းၶဝ်ၼႆႉ ၸၢင်ႈပဵၼ်ၽေးၵိုင်ႉၵၢင်ႉ လွင်ႈၶီႇလူတ်ႉၶီႇၵႃး လွင်ႈၵႂႃႇလွင်ႈမႃး ၸိူဝ်းၼႆႉၶႃႈ။ ၼႂ်းလိူၼ်လၢတ်ႈတၢမ်ႇၼႆႉၵေႃႈ ပေႃးဢဝ်ၼႂ်းၵျၢမ်း မိူဝ်ႈၵွၼ်ႇဝႃႈတႄႉ ပေႃးပဵၼ်လိူၼ်လၢတ်ႈတၢမ်ႇၼႆႉၼႃႇ ၶိုၼ်ႈႁိူၼ်းမႂ်ႇ မင်ႇၵလႃႇသွင်ႇမႂ်ႇ ၵႂႃႇတၢင်းၵႆ ၵႂႃႇၼွၼ်းၶိုၼ်းၼွၼ်းဝၼ်းၸိူဝ်းၼႆႉ ပိူၼ်ႈၵေႃႈဝႄႈၶႃႈ ပိူၼ်ႈၵေႃႈဝႄႈၶႃႈၼေႃႈ။ ႁဝ်းဝႄႈႁေ ပေႃးႁဝ်းဝႃႈ ဢၼ်တီႈပဵၼ်မင်ႇၵလႃႇလီၼႆႉ ၶဝ်ဝႄႈၶႃႈၼႃႇ ပေႃးပဵၼ်လိူၼ်လၢတ်ႈတၢမ်ႇၼႆႉ။ ၵမ်းၼႆႉသမ်ႉ ႁဝ်းၶႃႈမႃးတွၼ်ႈလွင်ႈ ဝၼ်းပႅတ်ႈ ဝၼ်းထုၼ်း လႄႈ လိူၼ်လၢတ်ႈတၢမ်ႇ ၼႂ်းလိူၼ် 10 ယဝ်ႉၶႃႈ။ ယဝ်ႉၵေႃႈ မီးၶၢဝ်ႇလီ ၸိၼ်းသႄမႂ်ႇႁဝ်းၶႃႈ ၸိၼ်းသႄမႂ်ႇၼႆႉၵေႃႈ ယူႇၸွမ်းၸဝ်ႈပေႃႈႁဝ်းၶႃႈ ၸဵမ်မိူဝ်ႈၵေႃႉလဵၵ်ႉၼေႃႈ ၸဵမ်မိူဝ်ႈ 6 ၶူပ်ႇ 7 ၶူပ်ႇ ႁႂ်ႈယႂ်ႇမႃး တေႃႇထိုင်မိူဝ်ႈလဵဝ်ၶႃႈၼေႃႈ။ မိူဝ်ႈလဵဝ်ၼႆႉၵေႃႈ ၸဝ်ႈမႃးပဵၼ်ၸိၼ်းသႄၵေႃႈ လႆႈဝႃႈပဵၼ်တပႄး ၸဝ်ႈပေႃႈႁဝ်းၼေႃႈ ၸဝ်ႈပေႃႈသိၼ်ထမ်းႁဝ်း ႁႄႉလႄႈ ဢၼ်ၼႆႉၵေႃႈ မိူဝ်ႈၸဝ်ႈပေႃႈပႆႇၶဝ်ႈထမ်ႈၼႆၶႃႈၼေႃႈ မိူဝ်ႈၸဝ်ႈပေႃႈပႆႇၶဝ်ႈထမ်ႈ မိူဝ်ႈတိုၵ်ႉမီးယူႇတီႈဝိႁၢၼ်ၵၢၼ်ၵျွင်းၼၼ်ႉ လႆႈပဝ်ႇပၼ်မၢၵ်ႇၼပ်ႉ ယဝ်ႉၵေႃႈ လႆႈပဝ်ႇပၼ် မီးသွင်မဵဝ်းၶႃႈ မိူဝ်ႈၵႆႈၼႆႉ မၢၵ်ႇၼပ်ႉႁႄႉတင်းမႆႉမတ်ႉမိုဝ်းၶႃႈ လႆႈပဝ်ႇပၼ်ဝႆႉတီႈၵျွင်းၶႃႈၼႃႇ။ ယဝ်ႉၵေႃႈ တပႄး